သေ ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးသွၼ်သႂ်ႇမၢႆၾူၼ်းၼႂ်းၾဵတ်ႉပုၵ်ႉႁဝ်း ၼႆၶႃႈၼေႃႈ။ ႁဵတ်းၸွမ်းလႆႈငၢႆႈငၢႆႈ ၽႂ်ပႆႇမေႃၼႆၵေႃႈ တူၺ်းၸွမ်း ဢွၼ်တၢင်းသုတ်း ႁႂ်ႈၵူတ်းလၢႆႉ ၵူတ်းသျႄး ၼဵၵ်းလၢႆႉ ၼဵၵ်းသျႄး ၼဵၵ်းသပ်ႉသၶရၢႆႉပၼ် ၸွင်ႈႁဝ်းသေၵမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ယွတ်ႈသပ်းမၼ်းၵေႃႈ ပႆႇတဵမ်ႁဵင်ၼႆႉ ယွၼ်းႁႂ်ႈပီႈၼွင်ႉ ဢူၺ်းၵေႃႉ ဢူၺ်းသဵဝ်ႇၶဝ် တင်းမူတ်းတင်းသဵင်ႈ ၸွႆႈၼဵၵ်းသပ်ႉသၶရၢႆႉပၼ် ၼိုင်ႈၵေႃႉၼိုင်ႈသပ်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းၸုမ်း ၽႃႇသႃႇလိၵ်ႈလၢႆးတႆး ၽူႈသူင်တႆးယူႇထုပ်ႉ ၽူႈယူႇၼီႈၶူတ်ႉတႆး ယဝ်ႉၵေႃႈ ၼွင်ဝူဝ်းၶမ်းၼႆၶႃႈၼေႃႈ။ ၵူႈၸုမ်းၸုမ်းၶႃႈၼေႃႈ။ ဢၼ်လႆႈမွၵ်ႇသိုဝ်ႈမွၵ်ႇသဵင်ၸိူဝ်းၼၼ်ႉၵေႃႈ ၶႃႈၼေႃႈ။ ယဝ်ႉၵေႃႈ ႁႂ်ႈၼဵၵ်းသပ်ႉသၶရၢႆႉပၼ် ၸွင်ႈႁဝ်းသေၵမ်းၶႃႈ။ ယွၼ်းႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ ဢၼ်တူၺ်းၵေႃႉၶဝ် သပ်းပၼ် ယွတ်ႈသပ်ႉသၶရၢႆႉပၼ်ၼႆႉ ၼဵၵ်းလၢႆႉ ၼဵၵ်းသျႄးပၼ် ၸိူဝ်းၼၼ်ႉ ပဵၼ်ႁႅင်းၸႂ်ၶႃႈႁဝ်းၼႆၶႃႈၼေႃႈ။ တႃႇတေပဵၼ် ဢဵၼ်ႁႅင်းၵႂႃႇ ဝၼ်းတႃႇမိူဝ်းၼႃႈၼႆၶႃႈၼေႃႈ။ ၶႃႈၶႂ်ႈႁႂ်ႈယွတ်ႈသပ်းမၼ်း တဵမ်ႁဵင်ၼႃႇယဝ်ႉၼႆၶႃႈၼေႃႈ။ ဢၼ်မိူဝ်ႈၼႆႉၵေႃႈ တေမႃးသွၼ်သႂ်ႇမၢႆၾူၼ်း မၢႆၼႂ်းၾဵတ်ႉပုၵ်ႉႁဝ်းၼႆၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈၵႂႃႇၼႂ်းၾဵတ်ႉပုၵ်ႉၶႃႈၼေႃႈ။ ၶဝ်ႈၵႂႃႇတီႈသၢမ်ၶိတ်ႇၶႃႈၼေႃႈ၊ သၢမ်ၶိတ်ႇတၢင်းၼိူဝ်သုတ်းၼႆႉၶႃႈၼေႃႈ။ ယဝ်ႉၵေႃႈ လိူၼ်ႈလူင်းမႃးၼႆႉၶႃႈၼေႃႈ၊ လိူၼ်ႈလူင်းမႃး ယဝ်ႉၵေႃႈ တေမႃး ၶဝ်ႈမႃးတီႈသထိင်ႇၶႃႈၼႃႈ၊ သထိင်ႇ ၵၢၼ်တင်ႈၶႃႈ ၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈၼႃႈ။ ယဝ်ႉၵေႃႈ ၶဝ်ႈမႃးတီႈၶေႃႈမုၼ်းသုၼ်ႇတူဝ် ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ႁဵတ်းၸွမ်းလႆႈၶႃႈ။ ယဝ်ႉၵေႃႈ ၶေႃႈမုၼ်းတိတ်းတေႃႇ ဢီးမေးလ်ၶွင်ၶုၼ်ၼႆႉၶႃႈၼေႃႈ။ တီႈၼႆႈၶႃႈၼႃႈ၊ မၢႆသွင်ၼႆႉၶႃႈၼႃႈ။ ၼႆႉၶႃႈၼေႃႈ၊ เพิ่มหมายเลขโทรศัพท์ ၼႆႉၶႃႈၼေႃႈ၊ ၽၢႆႇတႂ်ႈၼႆႉၶႃႈၼေႃႈ။ ၼႆႉၶဝ်ႈၵႂႃႇၶႃႈ။ ယဝ်ႉၵေႃႈ သႂ်ႇမၢႆၾူၼ်းႁဝ်းၶႃႈၼေႃႈ။ ယဝ်ႉၵေႃႈ ดำเนินการต่อ ၼႆႉၶႃႈၼေႃႈ။ ၼဵၵ်းပၼ်တီႈၼႆႈ ထႅင်ႈၵမ်းၼိုင်ႈ ၼႆႉၶႃႈၼေႃႈ။ ဢၼ်ၼၼ်ႉၼႆႉၶႃႈၼေႃႈ။ ระบบได้เพิ่มหมายเลขโทรศัพท์ของคุณในบัญชีของคุณแล้ว ขณะนี้เฟซบุ๊กจะส่งการแจ้งเตือนไปให้คุณทางข้อความ หากคุณเปลี่ยนการตั้งค่านี้ หรืออัปเดตหมายเลขโทรศัพท์ของคุณ ให้เยี่ยมชมที่การตั้งค่า ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈ ၼဵၵ်းပၼ်တီႈၼႆႈၶႃႈၼေႃႈ။ ယဝ်ႉၵေႃႈ ပိတ်း ၼႆႉၶႃႈၼေႃႈ။ ၼႆႉၶႃႈၼေႃႈ။ ၶႅမ်ႉလႅပ်ႈယဝ်ႉၶႃႈၼေႃႈ။ ယဝ်ႉၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄးပၼ် ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၶျွင်ႈၶႃႈသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။